မိူင်းရတ်ႉသျႃး တုၵ်းယွၼ်းႁႅင်းသိုၵ်းၵႂႃႇတီႈမိူင်းၵူဝ်းရီးယႃးႁွင်ႇ တႃႇႁႅင်းၵူၼ်း 30,000 ၵေႃႉသေဢမ်ႇၵႃး တုၵ်းယွၼ်းၵႂႃႇပႃး ၶိူင်ႈယိုဝ်းမၢၵ်ႇမဵတ်ႉသႆးလႄႈတင်း မၢၵ်ႇမဵတ်ႉသႆး။ လိူဝ်သေၼၼ်ႉၵေႃႈ ၼွင်ႉယိင်းၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၸိုဝ်ႈႁွင်ႉဝႃႈ ၶိမ်းယူဝ်းၵျွင်း လၢတ်ႈဝႃႈ ဢႃႇသီႇယၼ်ႇ လၢႆလၢႆၸိုင်ႈမိူင်းၼႆႉၼႆႉ ပဵၼ်တူဝ်တႅၼ်းဢမေႇရိၵႃႇၼႆႉ ပဵၼ်ဢၼ်ငိူင်ႉငႃႉတႄႉတႄႉဝႃႈဝႃႈၼႆၶႃႈၼေႃႈ။ ၸႃႉၵႂႃႇ ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဝ်ႈလၢတ်ႈထွမ်ႇငိၼ်းၵႂႃႇၸွမ်းၵၼ်။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 28 7 လိူၼ် ပီ 2026 ၶႃႈၼေႃႈ။ ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ ၶႃႈၵေႃႈဢမ်ႇလႆႈလဝ်ႈလၢတ်ႈလူင်းႁိုင်ယဝ်ႉၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၵႂႃႇလၢႆလၢႆႁူဝ်ၶေႃႈဢိတ်းၼိုင်ႈၶႃႈၼေႃႈ။ မိူဝ်ႈဝၼ်းထီႉ 26 7 လိူၼ် ဢမ်ႇၼၼ် ၼႂ်းလိူၼ်ၸူႇလၢႆႇ ပီ 2026 ၼႆႉၶႃႈၼေႃႈ ယူႇတီႈၶွင်ႇၶၢဝ်ႇ TNN လႄႈ လၢႆၶွင်ႇၶဝ် ႁၢႆးငၢၼ်းဝႆႉၶႃႈၼႃႇ။ လွင်ႈဝႃႈ တီႈမိူင်းရတ်ႉသျႃးၼႆႉၼႆႉ ၶဝ်လူဝ်ႇႁႅင်းသိုၵ်းတင်းၼမ်တင်းလၢႆ ၶဝ်ၵေႃႈပဵၼ်ပၢင်တိုၵ်းၵၼ်တီႈမိူင်းယူႇၶရဵၼ်း လၢႆပီယဝ်ႉ ပၢင်တိုၵ်းမၼ်းၵေႃႈ ယင်းပႆႇယဝ်ႉတူဝ်ႈၶႃႈၼေႃႈ။ ၶဝ်တုၵ်းယွၼ်းၵႂႃႇတီႈမိူင်းၵူဝ်းရီးယႃးႁွင်ႇ တႃႇႁႅင်းသိုၵ်း 30,000 ၵေႃႉသေဢမ်ႇၵႃး တုၵ်းယွၼ်းပႃးမၢၵ်ႇမဵတ်ႉသႆးလႄႈတင်း ၶိူင်ႈယိုဝ်းမၢၵ်ႇမဵတ်ႉသႆးထႅင်ႈၼႆႉ ပေႃးၶႃႈမႃးတူၺ်း မိူင်းရတ်ႉသျႃးၼႆႉၵေႃႈ ပဵၼ်ၸွမ်မႁႃႇဢမ်းၼၢတ်ႈယႂ်ႇလူင်ဢၼ်ၼိုင်ႈ။ ၵူၺ်းၵႃႈဝႃႈ ပၢင်တိုၵ်းၼႆႉၼႆႉ မၼ်းပဵင်းပေႃးၶႃႈၼေႃႈ။ မၢၵ်ႇမိုဝ်းၸိုၼ်းယၢမ်းၼႆႉ လီၵႃႈႁိုဝ် ဢဝ်ၼမ်ၵႃႈႁိုဝ်ၵေႃႈ မၼ်းလီၵႃႈၼၼ်ႉ။ ယွၼ်ႉၼၼ် တုၵ်းယွၼ်းၵႂႃႇတီႈမိူင်းၵူဝ်းရီးယႃးႁွင်ႇၶႃႈၼေႃႈ။ မိူင်းၵူဝ်းရီးယႃးႁွင်ႇ ၸွင်ႇသမ်ႉတေပၼ်ႁိုဝ် ဢမ်ႇပၼ်ၼႆႉ ပဵၼ်ထႅင်ႈၵမ်းၼိုင်ႈ ႁဝ်းၶႃႈၸင်ႇၵွႆႈမႃးလဝ်ႈလၢတ်ႈၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ ၶဝ်တုၵ်းယွၼ်းမႃးၼႆႉ တေၸဵမ်မိူဝ်ႈၼႂ်းလိူၼ်ၸုၼ်ႇ ၼႂ်း 6 လိူၼ် ၼႂ်းပီ 2026 ၼႆႉ တေရူမ်ႈလႆႈ 7 လိူၼ်ၼၼ်ႉၶႃႈၼေႃႈ။ တေလႆႈၵေႃႈ ယင်းပႆႇတွပ်ႇၶႃႈၼေႃႈ။ ၵူဝ်းရီးယႃးႁွင်ႇ ၸင်ႇလႆႈသူင်ႇၵႂႃႇႁိုဝ်ၼႆႉ ႁဝ်းၶႃႈမႃးတူၺ်း ၼႂ်းၽွင်းပီ 2022 ၼႂ်းဝၼ်းထီႉ 24 လႄႈ ၼႂ်းလိူၼ်ထီႉ 2 လိူၼ်ၾႅပ်ႉဝႃႇရီႇၼၼ်ႉၶႃႈၼေႃႈ ၶဝ်တႄႇယိုဝ်းၵၼ်မႃး ရတ်ႉသျႃးလႄႈတင်းယူႇၶရဵၼ်းၼႆႉၼႆႉ ရတ်ႉသျႃးၼႆႉ ၶဝ်ၵႂႃႇတိုၵ်းယူႇၶရဵၼ်းတင်းၶႃႈၼေႃႈ။ ႁဵတ်းႁႂ်ႈၶဝ်မီးလွင်ႈပဵၼ်ပၢင်တိုၵ်းၵၼ်မႃး တေၶၢမ်ႈသမ်ႉၼႆႉ ၶိုၼ်ႈမႃးၼႂ်းပီ 2026 ယဝ်ႉ ၶဝ်ႈမႃးၼႂ်းပီထီႉ 5 ယဝ်ႉ ပၢင်တိုၵ်းၼႆႉၵေႃႈ ယင်းပႆႇယဝ်ႉတူဝ်ႈ။ မိူင်းၵူဝ်းရီးယႃးႁွင်ႇ လႄႈတင်းမိူင်းရတ်ႉသျႃးၼႆႉ ၶဝ်ၵေႃႈၸွႆႈထႅမ်ၵၼ်မႃးယူႇၶိုၵ်ႉၶိုၵ်ႉၼၼ်ႉၶႃႈၼေႃႈ။ ပိူၼ်ႈၸွၵ်းပၼ်ႁဝ်းၼေႃႈၵေႃႈ ႁဝ်းလူဝ်ႇႁေႃႇပၼ်ပိူၼ်ႈၵိူဝ် ၼႆ ၵႂၢမ်းတႆးတႄႉၵေႃႈၼေႃႈ။ မၼ်းၵေႃႈၸွႆႈလၢႆလၢႆၵေႃႈ မၼ်းၵေႃႈဢမ်ႇၸႂ်ႈ မၼ်းၵေႃႈတိုၼ်းမီးၽွၼ်းလီတႃႇမိူင်းမၼ်းၼၼ်ႉၶႃႈၼေႃႈ။ ၵူဝ်းရီးယႃးႁွင်ႇၼႆႉၼႆႉ မိူဝ်ႈၼႂ်းၽွင်းပီ 2024 ၼၼ်ႉၶႃႈၼေႃႈ ၶဝ်ၵေႃႈလႆႈသူင်ႇႁႅင်းသိုၵ်းၵႂႃႇ ဢၢၼ်ႇႁူဝ်ႁဵင်ၵေႃႉမၼ်း ၵူဝ်းရီးယႃးႁွင်ႇၼႆႉ သူင်ႇၵႂႃႇတီႈမိူင်းရတ်ႉသျႃးၶႃႈၼေႃႈ တႃႇတေၵႂႃႇတိုၵ်းယူႇၶရဵၼ်းၼႆႉ ၵူၺ်းၵႃႈဝႃႈ လူႉတၢႆၵႂႃႇၼႂ်းပၢင်တိုၵ်းၼၼ်ႉ 2,000 ပၢႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႈ လႆႈသဵဝ်ႈၶဝ် ၸိူဝ်းဢၼ်တူၺ်းၶၢဝ်ႇငၢဝ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ တေႁၼ်ၶႃႈၼႃႇ။ ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၶိမ်းၸွင်ႇဢုၼ်ႇၼႆႉၵေႃႈ သင်ႇႁွင်ႉႁႆႈႁိုဝ် မၼ်းၵေႃႈႁွင်ႉႁႆႈတႄႉၵေႃႈ ဢမ်ႇႁူႉၶႃႈၼႃႇ။ မိူဝ်ႈၽွင်းၶဝ်ႁပ်ႉတူဝ်တၢႆၼၼ်ႉၶႃႈၼေႃႈ မိူဝ်ႈၽွင်းလၢႆပီပူၼ်ႉမႃးၼၼ်ႉၶႃႈၼႃႇ ပီႈၼွင်ႉၶဝ်လႆႈႁၼ်ၶႃႈၼေႃႈ။ လႄႈ ဢၼ်ပဵၼ်မိူင်းၵူဝ်းရီးယႃးႁွင်ႇ သမ်ႉလႆႈႁပ်ႉၽွၼ်းလီၶိုၼ်းႁၢင်ႈလၢႆလၢႆၼႃႇ ၵဵဝ်ႇၵပ်းလွင်ႈၶိူင်ႈၵၢင်သိုၵ်း မၢၵ်ႇမိုဝ်းၸိုၼ်းယၢမ်း မိူင်းရတ်ႉသျႃးၵေႃႈ ၸွႆႈထႅမ်ၶဝ် လိူဝ်သေၼၼ်ႉၵေႃႈ ၶိူင်ႈၵိၼ်ၶိူင်ႈယမ်ႉၼႆႉၵေႃႈ လွင်ႈၵဵဝ်ႇၵပ်းလွင်ႈတၢင်းၵိၼ်တၢင်းယမ်ႉ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၶႃႈၼေႃႈ မိူင်းရတ်ႉသျႃးၵေႃႈ ၸွႆႈထႅမ်ၶဝ် လိူဝ်သေၼၼ်ႉၵေႃႈ ၵၢၼ်ပၢႆးမၢၵ်ႈမီး ဢၼ်လၢႆလၢႆၸိုင်ႈမိူင်းၼႆႉၼႆႉ ပိၵ်ႉပႅတ်ႈပၢႆးမၢၵ်ႈမီး ၼႂ်းမိူင်းၵူဝ်းရီးယႃးႁွင်ႇ ယွၼ်ႉဝႃႈ မိူင်းၵူဝ်းရီးယႃးႁွင်ႇၼၼ်ႉတႄႉၵေႃႈ ၶိုဝ်းယူႇၵၼ်ၽႂ်မၼ်း မၼ်းပေႃးၶဝ်ႈပိူၼ်ႈၼၼ်ႉၶႃႈၼေႃႈ။ လၢႆလၢႆၸိုင်ႈမိူင်း ပိၵ်ႉပႅတ်ႈလႄႈၵေႃႈၼႆႉ မိူင်းရတ်ႉသျႃးၼႆႉၵေႃႈ ၸွႆႈထႅမ်မၼ်းၼႃႇ ၸွႆႈထႅမ်မၼ်းၼၼ်ႉၶႃႈၼေႃႈ။ လၢႆလၢႆႁူဝ်ၶေႃႈၼၼ်ႉၶႃႈၼေႃႈ ၶဝ်ၵေႃႈလႆႈၽွၼ်းလီ ပေႃးၵေႃႉၼိုင်ႈပၼ်မဵဝ်းၼိုင်ႈၵေႃႈ ၵေႃႉၼိုင်ႈၵေႃႈ ၶိုၼ်းတွၼ်ႈမဵဝ်းၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉၼႆႉ ၶိမ်းယူဝ်းၸွင်း ၼွင်ႉယိင်း ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ မၼ်းၼၢင်းၼႆႉၵေႃႈ ပဵၼ်ၽူႈမီးဢႃႇၸႃႇ ဢႃႇၼႃႇဢေႃးၸႃႇၵေႃႉၼိုင်ႈၶႃႈၼေႃႈ ၼႂ်းမိူင်းၵူဝ်းရီးယႃးႁွင်ႇ။ မိူဝ်ႈလၢႆပၢတ်ႈပူၼ်ႉမႃးၼႆႉၼႆႉ ၶဝ်ႁဵတ်းပၢင်ၵုမ်ဢႃႇသီႇယၼ်ႇၶႃႈၵေႃႈၼေႃႈ တီႈၼႂ်းမိူင်းဢႃႇသီႇယၼ်ႇ လၢႆလၢႆၸိုင်ႈမိူင်းၼႆႉ ၶဝ်ႁဵတ်းပၢင်ၵုမ်ၵၼ်သေၼႆႉ ၼႂ်းပၢင်ၵုမ်ၼၼ်ႉသမ်ႉ ၵႂႃႇလၢတ်ႈလွင်ႈမၢၵ်ႇၼိဝ်းၶလီးယႃး တီႈၼႂ်းမိူင်းၵူဝ်းရီးယႃးႁွင်ႇၼၼ်ႉၶႃႈၼေႃႈ ဝႃႈႁႂ်ႈလူတ်းယွမ်းပၼ် ၵဵဝ်ႇၵပ်းလွင်ႈၼႂ်းၼႃႈၼမ်ႉပၢင်ႇလၢႆႇၸိူဝ်းၼၼ်ႉၵေႃႈ လွင်ႈဢၼ်ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၵႆႉယိုဝ်းမၢၵ်ႇဢဵၼ်ႈၸိူဝ်းၼၼ်ႉၵေႃႈ ယႃႇႁႂ်ႈလႆႈပဵၼ် လႄႈ ႁႂ်ႈလႆႈလူတ်းယွမ်း ၵၢၼ်ႁဵတ်းသၢင်ႈမၢၵ်ႇၼိဝ်းၶလီးယႃးၸိူဝ်းၼၼ်ႉၼႆႉ ၼႂ်းဢႃႇသီႇယၼ်ႇ လၢႆလၢႆၸိုင်ႈမိူင်း တုၵ်းယွၼ်းၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉၼႆႉ ၶိမ်းယူဝ်းၸွင်း ဢွၵ်ႇမႃးလၢတ်ႈၶႃႈၼေႃႈ ဢႃႇသီႇယၼ်ႇ လၢႆလၢႆၸိုင်ႈမိူင်းၼႆႉၼႆႉ ပဵၼ်ငိူဝ်ႈယႅင်ႈၼႃႈ ၵႃႈယႂ်ႇဢိူၼ်ႇဢိူဝ်ႈတႄႉတႄႉဝႃႈၼႆၶႃႈၼေႃႈ။ မၼ်းၼၢင်းလၢတ်ႈၶႃႈၼႃႇ ယွၼ်ႉဝႃႈ ဢႃႇသီႇယၼ်ႇ လၢႆၸိုင်ႈမိူင်းၼႆႉၼႆႉ မိူၼ်တင်းၶဵင်ႈၶႅင် ႁဵတ်းႁႂ်ႈၾႆးၼႂ်းၵၢၼ်သိုၵ်းၼႆႉ လုၵ်ႉၶိုၼ်ႈမႃးထႅင်ႈၵူၺ်း။ ၶႂ်ႈဝႃႈတႄႉၵေႃႈ ယႃႇပေမႃးႁၢမ်ႈ သုၼ်ႇၵဵဝ်ႇၶွင်ႈႁင်ၼၼ်ႉၶႃႈၼေႃႈ။ မိူင်းၵူဝ်းရီးယႃးႁွင်ႇ သၢင်ႈမၢၵ်ႇၼိဝ်းၶလီးယႃးမႃးၼႆႉ လၢႆပီယဝ်ႉၼၼ်ႉၶႃႈၼေႃႈ။ မၼ်းၵိုၵ်းၵၢင်ႉမႃးႁၢမ်ႈၼႆႉ ယႃႇပေၵိူဝ်း ၶိုၼ်းတေတိူဝ်းသိုပ်ႇႁဵတ်းသၢင်ႈၵႂႃႇထႅင်ႈဝႆႉဢိူဝ်ႈ ၼႆၶႃႈၼႃႇ။ ဢၼ်ၼႆႉ ၼွင်ႉယိင်းၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ လၢတ်ႈၼႆၶႃႈၼေႃႈ။ ယွၼ်ႉၼၼ် ယႃႇပေၶႂ်ႈၼႃႈၶႂ်ႈတႃသေလႄႈၼႆႉ မႃးႁဵတ်းတူဝ်တႅၼ်းဢမေႇရိၵၢၼ်ႇသေၼႆႉ လၢတ်ႈၵႂၢမ်းၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈ ႁၢႆႉႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ၼွင်ႉယိင်းၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၶိမ်းယူဝ်းၸွင်းၼႆၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈၼေႃႈ တေလၢၵ်ႇလၢႆးၸိူင်ႉႁိုဝ်ထႅင်ႈ တေၶိုပ်ႈၼႃႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇၵွႆႈမႃးလဝ်ႈလၢတ်ႈၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။